မႂ်ႇသုင်လႄႈၶဝ်တင်းသဵင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶိုၼ်းမႃးႁဵၼ်းၽိၼ်းယိၼ်းမၼ်းၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ သင်ဝႃႈႁဝ်းတေႁဵၼ်းလိၵ်ႈၶႄႇၼႆ ႁဝ်းတေလႆႈပွင်ႇၸႂ်ဝႆႉသွင်တွၼ်ႈၶႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ တွၼ်ႈမၢႆၼိုင်ႈၼႆႉ ႁဝ်းတေလႆႈမေႃလူၽိၼ်းယိၼ်းမၼ်းၶႃႈၼေႃႈ။ မၢႆသွင်သမ်ႉၼႆႉ ႁဝ်းတေလႆႈႁူႉတူဝ်လိၵ်ႈၶႄႇမၼ်း လၢႆးၶိတ်ႇတူဝ်လိၵ်ႈၶႄႇမၼ်းၶႃႈၼေႃႈ။ ပေႃးဝႃႈၵွပ်ႈပိူဝ်ႈၸိူင်ႉၼၼ်ၼႆ ႁဝ်းတေလႆႈၶၢမ်ႈပူၼ်ႉသွင်တွၼ်ႈၼႆႉၵွၼ်ႇ ႁဝ်းၸင်ႇၵွႆႈတေႁူႉလႆႈ လူင်ႉလႅၼ်ႇလႆႈ လိၵ်ႈၶႄႇၵႂၢမ်းၶႄႇၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ဢွၼ်ၼႃႈႁဝ်းပႆႇၵႂႃႇႁဵၼ်းလၢႆးၶိတ်ႇတူဝ်လိၵ်ႈၶႄႇ လၢႆးတႅမ်ႈတူဝ်လိၵ်ႈၶႄႇ ၵႂႃႇႁဵၼ်းတူဝ်လိၵ်ႈၶႄႇမၼ်းၵမ်းသိုဝ်ႈၵမ်းလဵဝ်ၼၼ်ႉ ႁဝ်းၶိုၼ်းဢွၼ်ၵၼ်မႃးႁဵၼ်းႁူႉ ၽိၼ်းယိၼ်းမၼ်းဢွၼ်တၢင်းၵွၼ်ႇၶႃႈၼေႃႈ။ ဢူဝ်ႇၶေႇ ၽိၼ်းယိၼ်းဢၼ်ဝႃႈၼႆႉ မၼ်းပွင်ႇဝႃႈသင်ၼႆၶႃႈၼေႃႈ။ ဢူဝ်ႇၶေႇ ၽိၼ်းယိၼ်းဢၼ်ဝႃႈၼႆႉ မၼ်းပွင်ႇဝႃႈ လၢႆးပွင်တူဝ်လိၵ်ႈၶႄႇၼႆယဝ်ႉၶႃႈၼေႃႈ။ ဢူဝ်ႇၶေႇ လၢႆးပွင်တူဝ်လိၵ်ႈၶႄႇဢၼ်ဝႃႈၼၼ်ႉၼႆ မၼ်းပဵၼ်ၸိူင်ႉႁိုဝ်ၼႆ ၶူးတေမႃးၼႄဢိတ်းၼိုင်ႈၶႃႈၼေႃႈ။ သၽႃႇဝမၼ်းၼႆၶႃႈၼေႃႈ။ ဢူဝ်ႇၶေႇ တႃႇတေပဵၼ်မႃးၽိၼ်းယိၼ်းၼၼ်ႉၼႆ မၼ်းတေလႆႈ တႃႇတေပဵၼ်မႃးၽိၼ်းယိၼ်းၼိုင်ႈတူဝ်ၼၼ်ႉၶႃႈၼေႃႈ မၼ်းတေလႆႈမီး ဢူဝ်ႇၶေႇ သဵင်မူႇၶႃႈၼေႃႈ တေလႆႈမီးသဵင်မူႇ ဢၼ်ႁွင်ႉဝႃႈတူဝ်မႄႈလိၵ်ႈမၼ်းၶႃႈၼေႃႈ။ မၢႆသွင်သမ်ႉ ယိုၼ်ႉမူႇၶႃႈၼေႃႈ ယိုၼ်ႉမူႇ ပွင်ႇဝႃႈမႄႈၵပ်းငဝ်ႈမၼ်း ဢမ်ႇၼၼ်ၵေႃႈတူဝ်သလႃႇမၼ်းၼႆၵေႃႈဝႃႈၶႃႈၼေႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ ဢူဝ်ႇၶေႇ သဵင်မူႇ တူဝ်မႄႈလိၵ်ႈမၼ်း ဢမ်ႇၼၼ်ၵေႃႈတူဝ်ပီးမၼ်းၶႃႈၼေႃႈ။ ယိုၼ်ႉမူႇ မႄႈၵပ်းငဝ်ႈ ဢမ်ႇၼၼ်ၵေႃႈတူဝ်သလႃႇမၼ်းၼႆၶႃႈၼေႃႈ။ မၢႆသၢမ်သမ်ႉ သဵင်တႅဝ်ႉၶႃႈၼေႃႈ။ ဢူဝ်ႇၶေႇ သဵင်တႅဝ်ႉ ပွင်ႇဝႃႈတူၼ်းသဵင်ၶႃႈၼေႃႈ။ ဢူဝ်ႇၶေႇ တူၼ်းသဵင်ၼႆၵေႃႈ ဢူဝ်ႇၶေႇ ပေႃးၵႂၢမ်းတႆး ၼႂ်းၽႃႇသႃႇတႆးႁဝ်းၼႆၵေႃႈ မၼ်းတေမီး ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယၵ်းၶိုၼ်ႈ ၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ သင်ဝႃႈမီးသၢမ်တူဝ်ၼႆၼႆၵေႃႈ မၼ်းပဵၼ်ၵႂႃႇၽိၼ်းယိၼ်းၼိုင်ႈတူဝ်ယဝ်ႉၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ဢၼ်တူဝ်ထႅမ်မၼ်းသမ်ႉ မီးထႅင်ႈၶႃႈၼေႃႈ။ မၢႆသီႇၼႆႉ ႁွင်ႉဝႃႈ ၸိူင်ႇထီႇယိၼ်းၸေႇ ၼႆၶႃႈၼေႃႈ။ ပွင်ႇဝႃႈ တူဝ်မႄႈလိၵ်ႈႁူမ်ႈသဵင်ၶႃႈၼေႃႈ။ ဢူဝ်ႇၶေႇ တူဝ်မႄႈလိၵ်ႈႁူမ်ႈသဵင်ၼႆႉၼႆ ႁဝ်းၸင်ႇလႆႈၶိုၼ်းမႃးႁဵၼ်း ၶေႃႈၶေႃႈႁင်းမၼ်းၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ႁဝ်း ပေႃးလၢတ်ႈၸိူင်ႉၼႆၼႆ လုၵ်ႈႁဵၼ်းၶဝ် တေဢမ်ႇႁၼ်ၼႂ်းတႃၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းမႃးတူၺ်း ဢူဝ်ႇၶေႇ ဢၼ်ပဵၼ်သဵင်မူႇ ယိုၼ်ႉမူႇ လႄႈတင်းသဵင်တႅဝ်ႉ မၼ်းသၢမ်တူဝ်လေႃးၵၼ်ၼၼ်ႉ ပဵၼ်မႃးတူဝ်လိၵ်ႈၶႄႇၼိုင်ႈတူဝ် ဢွၵ်ႇမႃးသဵင်တူဝ်လိၵ်ႈၶႄႇၼိုင်ႈတူဝ် ဢၼ်ဝႃႈၼၼ်ႉၶႃႈၼေႃႈ။ ႁဝ်းမႃးတူၺ်းၸွမ်းၵၼ် တၢင်းၼႃႈၼႆႉၶႃႈၼေႃႈ။ ဢူဝ်ႇၶေႇ မိူၼ်ၸိူင်ႉၼင်ႇ လုၵ်ႈႁဵၼ်းၶဝ်ႁၼ်ၼႆႉၶႃႈၼေႃႈ။ ဢူဝ်ႇၶေႇ တူဝ်ၼႆႉၶႃႈၼေႃႈ တူဝ်ၼႆႉၶႃႈ တူဝ်ၼႆႉၼႆႉ ဢၢၼ်ႇဝႃႈ ပႃး ၼႆၶႃႈၼေႃႈ။ ဢူဝ်ႇၶေႇ တီႈပွင်ႇမၼ်းၼၼ်ႉ ဝႆႉပႅတ်ႈၵမ်းၼိုင်ႈၵွၼ်ႇၶႃႈၼေႃႈ။ ပႃး ၼႆၶႃႈၼေႃႈ။ ဢူဝ်ႇၶေႇ မၼ်းသမ်ႉမႃး ဢူဝ်ႇၶေႇ ဢူဝ်ႇၶေႇ မၼ်းသမ်ႉမႃး မၼ်းသမ်ႉမႃးတုမ်ၵၼ်ဝႆႉၸိူင်ႉႁိုဝ် မၼ်းသမ်ႉမႃးၵွင်ႉၵၢႆႇၵၼ်ဝႆႉၸိူင်ႉႁိုဝ် ၼႆၶႃႈၼေႃႈ လုၵ်ႈႁဵၼ်းၶဝ်ၶႃႈၼေႃႈ လုၵ်ႈႁဵၼ်းၶဝ်။ ဢူဝ်ႇၶေႇ မႃးတူၺ်းတီႈၼႆႈၶႃႈၼေႃႈ။ ဢူဝ်ႇၶေႇ တူဝ်ၼႆႉၶႃႈၼေႃႈ တူဝ်ၼႆႉၼႆႉ ပဵၼ်သဵင်မူႇၶႃႈၼေႃႈ ပဵၼ်သဵင်မူႇ ပဵၼ်တူဝ်မႄႈလိၵ်ႈမၼ်းၶႃႈၼေႃႈ ပဵၼ်တူဝ်မႄႈလိၵ်ႈမၼ်းၶႃႈၼေႃႈ။ ဢူဝ်ႇၶေႇ မၢႆသွင်ၼႆႉသမ်ႉ ပဵၼ်တူဝ်ၼႆႉၶႃႈၼေႃႈ ပဵၼ်တူဝ်ၼႆႉၼႆႉ တူဝ် ဢေႇ တူဝ်ၼႆႉသမ်ႉပဵၼ် ဢူဝ်ႇၶေႇ မၼ်း တူဝ် ဢေႇ တူဝ်ၼႆႉသမ်ႉ ပဵၼ်တူၼ်းသဵင်မၼ်းၶႃႈၼေႃႈ။ ဢမ်ႇၸႂ်ႈၶႃႈ။ ဢူဝ်ႇၶေႇ ၶူးလၢတ်ႈၽိတ်းဢိတ်းၶႃႈၼေႃႈ။ ႁဝ်းမႃးတူၺ်းတူဝ်ၼႆႉတင်းၶႃႈၼေႃႈ။ ယိုၼ်ႉမူႇၶႃႈၼေႃႈ။ ယိုၼ်ႉမူႇတူဝ်ၼႆႉသမ်ႉ မၼ်း ၶူးၸီႉၽိတ်းဢိတ်းၼိုင်ႈၶႃႈၼေႃႈ။ ၶူးၸီႉၽိတ်းဢိတ်းၼိုင်ႈ။ ယိုၼ်ႉမူႇၼႆႉသမ်ႉ ပဵၼ်တူဝ် ဢေႇ ၼႆႉၶႃႈၼေႃႈ။ ပဵၼ်တူဝ် ဢေႇ ၼႆႉ ပဵၼ်မႄႈၵပ်းငဝ်ႈမၼ်း ပဵၼ်တူဝ်သလႃႇမၼ်းၶႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ ဢူဝ်ႇၶေႇ ၶူးတေၶိုၼ်းသပ်းလႅင်းၶႃႈၼေႃႈ။ တူဝ်ၼႆႉၼႆႉ ပဵၼ်သဵင်မူႇ ႁွင်ႉဝႃႈသဵင်မူႇ ပဵၼ်တူဝ်မႄႈလိၵ်ႈမၼ်းၶႃႈၼေႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ ၵမ်းၼႆႉၼႆႉ ယိုၼ်ႉမူႇၶႃႈၼေႃႈ။ ယိုၼ်ႉမူႇ ပွင်ႇဝႃႈ မႄႈၵပ်းငဝ်ႈ ဢမ်ႇၼၼ်ၵေႃႈ တူဝ်သလႃႇမၼ်းၶႃႈၼေႃႈ။ သမ်ႉပဵၼ်တူဝ် ပဵၼ်တူဝ်ၼႆႉၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉၼႆႉ သဵင်တႅဝ်ႉၶႃႈၼေႃႈ။ သဵင်တႅဝ်ႉ ပွင်ႇဝႃႈ တူၼ်းသဵင်မၼ်းၶႃႈၼေႃႈ။ တူၼ်းသဵင်မၼ်းသမ်ႉ ပဵၼ်တူဝ်လႂ်လႃႇၼႆ ပဵၼ်တူဝ်ၼႆႉၶႃႈၼေႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ ဢူဝ်ႇၶေႇ ၵွပ်ႈပိူဝ်ႈၸိူင်ႉၼၼ်ၼႆ ပေႃးမႃးတူၺ်းတူဝ်လိၵ်ႈတူဝ်ၼႆႉၶႃႈၼေႃႈ။ ပေႃးမႃးတူၺ်းတူဝ်လိၵ်ႈတူဝ်ၼႆႉၼႆ မၼ်းတေႁူမ်ႈၵၼ်ဝႆႉ တူဝ်ပီးမၼ်း တူဝ်မႄႈလိၵ်ႈမၼ်းၶႃႈၼေႃႈ။ သမ်ႉထႅင်ႈမဵဝ်းၼိုင်ႈၵေႃႈ မႄႈၵပ်းငဝ်ႈမၼ်းၶႃႈၼေႃႈ ပဵၼ်တူဝ်ၼႆႉၶႃႈၼေႃႈ။ မႄႈၵပ်းငဝ်ႈမၼ်း တူဝ်သလႃႇမၼ်းၶႃႈၼေႃႈ။ ယဝ်ႉၵေႃႈ တူဝ်တၢင်းၼိူဝ်ၼႆႉၶႃႈၼေႃႈ သဵင်တႅဝ်ႉ ပဵၼ်တူၼ်းသဵင်မၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် တူဝ်လိၵ်ႈၼိုင်ႈတူဝ်ၼႆႉၼႆ မၼ်း တူဝ်လိၵ်ႈၼိုင်ႈတူဝ်ၼႆႉ မၼ်းတေ ႁူမ်ႈပႃးၵၼ် မၼ်းတေႁူမ်ႈၵၼ်ဝႆႉ တူဝ်မႄႈလိၵ်ႈမၼ်း တူဝ်မႄႈၵပ်းငဝ်ႈမၼ်း ယဝ်ႉၵေႃႈ တူၼ်ႈသဵင်မၼ်းၼႆ တေမီးသၢမ်တူဝ်ၼႆႉ ႁူမ်ႈၵၼ်ဝႆႉ ၸင်ႇၵွႆႈပဵၼ်မႃး တူဝ်မႄႈလိၵ်ႈ ၸင်ႇၵွႆႈပဵၼ်မႃး လိၵ်ႈၼိုင်ႈတူဝ် ၵႂၢမ်းၼိုင်ႈၶေႃႈၶႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ ဢူဝ်ႇၶေႇ ယုမ်ႇယမ်ဝႃႈ လုၵ်ႈႁဵၼ်းၶဝ် ပေႃးလၢတ်ႈၵႃႈၼႆႉၼိုင်ႈၵေႃႈ လုၵ်ႈႁဵၼ်းၶဝ် တေပွင်ႇၸႂ်ယဝ်ႉၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ဢူဝ်ႇၶေႇ ၵွပ်ႈပိူဝ်ႈၸိူင်ႉၼၼ်ၼႆ ၽိၼ်းယိၼ်းဢၼ်ဝႃႈၼႆႉ မၼ်းတေမီး သိူင်းမူ ယိုၼ်ႈမူ သိူင်းတႅဝ်ႉၶႃႈၼေႃႈ။ ဢူဝ်ႇၶေႇ ၽိသဵတ်ႇမၼ်းၵေႃႈ တေဢွၵ်ႇမႃးထႅင်ႈ ၸိူင်ႉထီႇယိၼ်းၸေႇ ပွင်ႇဝႃႈ တူဝ်မႄႈလိၵ်ႈႁူမ်ႈသဵင်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်း ၼႂ်းၶဝ် သီႇမဵဝ်း သီႇဢၼ်ၼႆႉၶႃႈၼေႃႈ သီႇၸုမ်းၼႆႉ ၼႆႁဝ်းမႃးႁဵၼ်းၵႂႃႇ ၵမ်းၵုမ်ႇၵုမ်ႇ ၵမ်းၸုမ်းၸုမ်းၶႃႈၼေႃႈ။ ႁဝ်းတေမႃးႁဵၼ်း တူဝ်မႄႈလိၵ်ႈမၼ်းဢွၼ်တၢင်းၶႃႈၼေႃႈ။ ဢူဝ်ႇၶေႇ လဵဝ်ၶႃႈ ႁဝ်းမႃးႁဵၼ်းၸွမ်းၵၼ်ၶႃႈၼေႃႈ။ သိူင်းမူ ပွင်ႇဝႃႈသင်ၶႃႈ ပွင်ႇဝႃႈ တူဝ်မႄႈလိၵ်ႈမၼ်းၶႃႈၼေႃႈ။ ဢူဝ်ႇၶေႇ တူဝ်မႄႈလိၵ်ႈမၼ်းၶႃႈၼေႃႈ။ ၵမ်းၼႆႉ ႁဝ်းမႃးဢၢၼ်ႇၸွမ်းၵၼ်ၶႃႈၼေႃႈ။ ၶူးတေဢၢၼ်ႇၵႂႃႇၼႆ ၵမ်းၼိုင်ႈ လုၵ်ႈႁဵၼ်းၶဝ်ၵေႃႈ ဢၢၼ်ႇမႃးၸွမ်းလင်ၶႃႈၼေႃႈ။ ပေႃ ၽေႃ မေႃ ၾေႃ တိူဝ် ထိူဝ် ၼိူဝ် လိူဝ် ပေႃ ၽေႃ မေႃ ၾေႃ တိူဝ် ထိူဝ် ၼိူဝ် လိူဝ် ယဝ်ႉၵေႃႈ မႃးၼႂ်းတႂ်ႈၼႆႉၶႃႈၼေႃႈ။ ၵိူဝ် ၶိူဝ် ႁိူဝ် ၸီ ၶျီ ၶျီ ၸိုဝ် ၶျိုဝ် သိုဝ် ႁိုဝ် ၸိုဝ် ၸိုဝ် သိုဝ် ယီ ဝူ ၼႆႉၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ႁဝ်းဢၢၼ်ႇၵႂႃႇထႅင်ႈၵမ်းၶႃႈၼေႃႈ။ ၵမ်းၼႆႉတႄႉ ဢၢၼ်ႇၸွမ်းၵၼ်ၵေႃႈလႆႈၶႃႈၼေႃႈ။ ပေႃ ပေႃ ၽေႃ မေႃ ၾေႃ တိူဝ် ထိူဝ် ၼိူဝ် လိူဝ် ၵိူဝ် ၶိူဝ် ႁိူဝ် ၸီ ၶျီ ၶျီ ၸိုဝ် ၶျိုဝ် သိုဝ် ႁိုဝ် ၸိုဝ် ၸိုဝ် သိုဝ် ယီ ဝူ ၼႆၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ဢၼ်လုၵ်ႈႁဵၼ်းၶဝ် တေႁၢမ်းဢၢၼ်ႇယၢပ်ႇၼႆႉတႄႉၼႆႉ တေပဵၼ်ထႅဝ်ၸိူဝ်းၼႆႉၶႃႈၼေႃႈ။ ဢူဝ်ႇၶေႇ တူဝ်ၼႆႉၼႆႉ ဢၢၼ်ႇဝႃႈ ၸိုဝ် ၸိုဝ် ၼႆၶႃႈၼေႃႈ။ လိၼ်ႉႁဝ်းၼႆႉ ႁဝ်းဝႆႉၶႅင်ဢိတ်းၼိုင်ႈႁႄႉ ယဝ်ႉၵေႃႈ ဢဝ်ႁိူၵ်ႇတၢင်းတႂ်ႈတၢင်းၼိူဝ် မႃးမိပ်ႇသႂ်ႇၸိူင်ႉၼႆၶႃႈၼေႃႈ။ ၸိုဝ် ၼႆၶႃႈၼေႃႈ။ ၼႆႉသမ်ႉ ၶျိုဝ် ၶျိုဝ် ၼႆၶႃႈၼေႃႈ။ ၶျိုဝ် ၼႆၶႃႈ။ ဢူဝ်ႇၶေႇ ၶျိုဝ် တႄႉၶႃႈၼေႃႈ။ ၶျိုဝ် ဢူဝ်ႇၶေႇ ၶျိုဝ် ၼႆႉသမ်ႉ ဢၼ်ၼႆႉၵေႃႈ ပဵၼ်ၸိူင်ႉၼၼ်ၵႂႃႇၶႃႈၼေႃႈ။ သိုဝ် သိုဝ် ၼႆႉသမ်ႉ ပဵၼ်တူဝ် သျႃႉ ၶႃႈၼေႃႈ။ ဢူဝ်ႇၶေႇ ႁိုဝ် ႁိုဝ် ၼႆၶႃႈၼေႃႈ။ ဢူဝ်ႇၶေႇ သီႇသဵင်ၼႆႉ တေဢွၵ်ႇယၢပ်ႇဢိတ်းၶႃႈၼေႃႈ။ ၸိုဝ် ၶျိုဝ် သိုဝ် ႁိုဝ် ၼႆၶႃႈၼေႃႈ။ ပေႃးဝႃႈဢမ်ႇထွမ်ႇလီလီ ပေႃးဢမ်ႇထွမ်ႇလီလီတႄႉၵေႃႈ တေထၢင်ႇဝႃႈ သဵင်မၼ်းမိူၼ်ၵၼ်လူင်းၵႂႃႇမူတ်းၼႆၶႃႈၼေႃႈ။ မၼ်းမိူၼ်ၵၼ်ၶႃႈ လုၵ်ႈၶႃႈၼေႃႈ။ ၶိုၼ်းပိၵ်ႉၶိုၼ်းပိုတ်ႇ ၶိုၼ်းပိၵ်ႉၶိုၼ်းပိုတ်ႇႁႄႉ ထွမ်ႇတူၺ်းၸိူင်ႉၼႆၶႃႈၼေႃႈ။ ၶိုၼ်းၵျၢင်ႉၶႃႈၼေႃႈ။ ဢေႃႈၶႃႈ ပေႃးႁဝ်းဢမ်ႇၵျၢင်ႉတႄႉၵေႃႈ ႁဝ်းၵေႃႈတေဢမ်ႇလႆႈသဵင်မၢၼ်ႇမၼ်းၶႃႈၼေႃႈ။ ဢူဝ်ႇၶေႇ ၼႆႉသမ်ႉ ၸိုဝ် ၸိုဝ် ၼႆၶႃႈၼေႃႈ။ ၼႆႉသမ်ႉပဵၼ်သဵင်ပၢႆလိၼ်ႉၶႃႈၼေႃႈ။ သဵင်ပၢႆလိၼ်ႉၶႃႈၼေႃႈ။ ၸိုဝ် ၼႆၶႃႈ။ သိုဝ် သိုဝ် ၼႆၶႃႈၼေႃႈ။ ၼႆႉၵေႃႈ သဵင်ပၢႆလိၼ်ႉၶႃႈၼေႃႈ။ ၼႆႉသမ်ႉ သိုဝ် သိုဝ် ၸိုဝ် သိုဝ် သိုဝ် ၸိူင်ႉၼႆၶႃႈၼေႃႈ။ ဢီ ဢူ ၼႃႇၶႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းၶိုၼ်းမႃးတူၺ်း မၼ်းမိူၼ်ၵၼ်တင်း တူဝ်မႄႈလိၵ်ႈတႆး တူဝ်မႄႈလိၵ်ႈတႆးႁဝ်း ၸိူင်ႉႁိုဝ်ၼႆၶႃႈၼေႃႈ။ ဢူဝ်ႇၶေႇ မိူၼ်ၸိူင်ႉၼင်ႇ လုၵ်ႈႁဵၼ်းႁဝ်းၶဝ် လႆႈႁၼ်ၼႆၶႃႈၼေႃႈ။ ဢူဝ်ႇၶေႇ မိူၼ်ၸွမ်းတူဝ်မႄႈလိၵ်ႈတႆးႁဝ်း ၸိူင်ႉႁိုဝ်ၼႆၶႃႈၼေႃႈ။ ၼႆၵေႃႈ လုၵ်ႈႁဵၼ်းၶဝ် လႆႈႁူႉဝႆႉၶႃႈၼေႃႈ။ ပီႇၼႆႉ ဢူဝ်ႇၶေႇ ပေႃးပဵၼ်ပေႃးၶႃႈၼေႃႈ၊ ပေႃးၼႆႉ ပဵၼ်သဵင်ပႃႉ ပဵၼ်ပႃႉႁဝ်းၶႃႈၼေႃႈ၊ ပႃႉတႆးၶႃႈၼေႃႈ။ ၽီႇသမ်ႉ ၽႃႉၶႃႈၼေႃႈ။ ဢူဝ်ႇၶေႇ မေႃးၼႆႉသမ်ႉ ပဵၼ်မႃႉ၊ ၾေႃးၼႆႉသမ်ႉ ပဵၼ်တူဝ်ၾႃႉၶႃႈၼေႃႈ၊ တႅၵ်ႈၼိူင်းၵၼ်တင်းလိၵ်ႈတႆးႁဝ်း ၾႃႉၶႃႈၼေႃႈ။ တိူဝ်း ပဵၼ်တႃႉ၊ ထိူဝ်းၼႆႉသမ်ႉ ပဵၼ်တူဝ်ထႃႉၶႃႈၼေႃႈ။ ၼိူဝ်း ပဵၼ်တူဝ်ၼႃႉ၊ လိူဝ်းသမ်ႉ ပဵၼ်တူဝ်လႃႉ၊ ၵိူဝ်း ပဵၼ်တူဝ်ၵႃႉၶႃႈၼေႃႈ၊ ၶိူဝ်း ပဵၼ်တူဝ်ၶႃႉ၊ ႁိူဝ်း ပဵၼ်တူဝ်ႁႃႉၶႃႈၼေႃႈ။ ၶျီး ဢမ်ႇၸႂ်ႈၶျီးၶႃႈၼေႃႈ၊ ၸီးၼႆႉသမ်ႉ ပဵၼ်တူဝ်ၸႃႉ၊ ၶျီးၼႆႉသမ်ႉ ပဵၼ်တူဝ်ၶျႃႉၶႃႈၼေႃႈ။ သျီးသမ်ႉ ပဵၼ်တူဝ်သႃႉၶႃႈၼေႃႈ။ ဢူဝ်ႇၶေႇ ၸိုဝ်း ၸိုဝ်းၼႆႉသမ်ႉ ပဵၼ်တူဝ်ၸႃႉၶႃႈၼေႃႈ၊ ပဵၼ်တူဝ်ၸႃႉၶႃႈ။ ၶျိုဝ်းၼႆႉသမ်ႉ ပဵၼ်တူဝ်ၶျႃႉၶႃႈၼေႃႈ။ ဢူဝ်ႇၶေႇ မိူၼ်ၵၼ်တင်းၼိူဝ်ၼႆႉၶႃႈၼေႃႈ၊ မိူၼ်ၵၼ်တင်း ၶျီး လႄႈတင်း ၶျိုဝ်းၼႆႉ မိူၼ်ၵၼ်ၶႃႈၼေႃႈ။ သျိုဝ်းၼႆႉသမ်ႉ ပဵၼ်တူဝ်သျႃႉ၊ ယိုဝ်းၼႆႉသမ်ႉ ပဵၼ်တူဝ်ရႃႉၶႃႈၼေႃႈ။ ၸိုဝ်းသမ်ႉ ပဵၼ်တူဝ်ၸႃႉၶႃႈၼေႃႈ။ ဢူဝ်ႇၶေႇ မိူၼ်ၵၼ်တင်းတူဝ်ၸီး တၢင်းၼိူဝ်ၼႆႉၶႃႈၼေႃႈ။ သိုဝ်း ပဵၼ်တူဝ်သႃႉ၊ သိုဝ်း ပဵၼ်တူဝ်သႃႉ မိူၼ်ၵၼ်ၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ယီး ပဵၼ်တူဝ်ယႃႉ၊ ဝူး ပဵၼ်တူဝ်ဝႃႉ ဢမ်ႇၼၼ်ၵေႃႈ တူဝ်ဢႃႉၶႃႈၼေႃႈ။ ဝူး ဝႃႉၵေႃႈပဵၼ်လႆႈ ဢမ်ႇၼၼ်ၵေႃႈ ဢႃႉၵေႃႈပဵၼ်လႆႈၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ လုၵ်ႈႁဵၼ်းၶဝ် တင်းသဵင်ႈၵူႈၵေႃႉၶႃႈၼေႃႈ။ ဢူဝ်ႇၶေႇ ၼႆႉတႄႉ ပဵၼ်တူဝ်မႄႈလိၵ်ႈမၼ်းၶႃႈၼေႃႈ၊ ပဵၼ်ၽိၼ်းယိၼ်း ပဵၼ်တူဝ်မႄႈလိၵ်ႈမၼ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ဝၼ်းမိူဝ်ႈၼႆႉ ႁဝ်းႁဵၼ်းၵႂႃႇယဝ်ႉၵႂႃႇ တူဝ်မႄႈလိၵ်ႈမၼ်းၶႃႈၼေႃႈ။ ဢူဝ်ႇၶေႇ ဢွၼ်ၵၼ်ၵျၢၵ်ႈဝႆႉ ဢွၼ်ၵၼ်ႁဵၼ်းဝႆႉၶႃႈၼေႃႈ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဝႃႈ ၶူးႁဝ်းတေမႃးသွၼ်ပၼ်ၵႂႃႇ တေႃႇပေႃးမေႃၶႃႈၼေႃႈ။ ဢူဝ်ႇၶေႇ တေႃႇပေႃးလုၵ်ႈႁဵၼ်းၶဝ် ပေႃးမေႃလူမေႃတႅမ်ႈၽိၼ်းယိၼ်းမၼ်းလီလီၶႃႈၼေႃႈ။ ပေႃးဝႃႈႁဝ်းမေႃတႅမ်ႈ မေႃလူၽိၼ်းယိၼ်းမၼ်းလီလီယဝ်ႉၼႆ ႁဝ်းတေၵႂႃႇ ႁဝ်းတေသွၼ်လၢႆးၶိတ်ႇတူဝ်လိၵ်ႈၶႄႇမၼ်းၶႃႈၼေႃႈ။ လၢႆးႁဵၼ်းတူဝ်လိၵ်ႈၶႄႇမၼ်း လၢႆးၶိတ်ႇတူဝ်လိၵ်ႈၶႄႇမၼ်း ႁဝ်းတေလႆႈၶိတ်ႇၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်လုၵ်ႈႁဵၼ်းၶဝ်တင်းသဵင်ႈၶႃႈၼေႃႈ။ မႂ်ႇသုင်ၶႃႈ။